ဢဝ်ၶဝ်ႈသွႆးမႃး ဝၢင်းလူင်းၶူဝ် ယုၵ်ႉၶိုၼ်ႈ ဝၢင်းလူင်းၶူဝ် ယုၵ်ႉၶိုၼ်ႈ ဢေႃႈ ပႆႇယုၵ်ႉ ယုၵ်ႉဢႃႈ။ ယဝ်ႉၵေႃႈ ဢဝ်ၶဝ်ႈသွႆးမႃးထႅင်ႈၵမ်း။ ဢဝ်ၶဝ်ႈသွႆးမႃးတူၼ်ႈထႅင်ႈၵမ်းၶႃႈၼႃႈ။ ၼႃႈတႃၶုၼ်ႉၶုၼ်ႉၼေႃႈ၊ ၼႃႈတေပဵၼ်ဢၼ်မိူဝ်ႈၵႆႈၶႃႈယဝ်ႉ၊ ဢၼ်တီႈသႂ်ႇၼႂ်းၵွၵ်းမိူဝ်ႈၵႆႈ တီႈမၼ်းလူင်းၶူဝ်ၼၼ်ႉၶႃႈၼႃႈ။ တူၺ်းတႄႉ မၼ်းၼႄဝႆႉတၢင်းၼႃႈႁႂ်ႈၼၼ်ႉလၢႆလၢႆၶႃႈယဝ်ႉ တူၺ်းတႄႉ။ ၼၼ်ႉဝႃႈယဝ်ႉ ဢၼ်မိူဝ်ႈၵႆႈလီလီ ဢၼ်တီႈၶႅင်ၶႅင်ၵၼ်ၶႃႈၼႃႈ။ ယဝ်ႉၵေႃႈ ဢဝ်မၢၵ်ႇၽိတ်ႉမႃး တေႁၢင်ႈၵေႃႈ ဢလူဝ်း ဢဝ်မႆႉထူဝ်ႇယိပ်းဢဝ်ၶႃႈၼႃႈ။ တႃႇတေဝၢင်းၼၼ်ႉ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ဢူဝ်း ဢမ်ႇတၼ်းၼိုင်ႈၼပ်ႉလႄႈၼေႃႈ။ ဢလူဝ်း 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 ႁေး တႃႇတေၺႅပ်ႈၵမ်းဢၼ်ၵမ်းဢၼ်ၶႃႈၼႃႈ၊ တႃႇတေမႃးၸႅၼ်ႇထႅဝ်ယူႇၼၼ်ႉၼေႃႈ၊ ဢမ်ႇႁူႉတေႁဵတ်းသင်ၶႃႈၼႃႈ။ ဢဝ်ထူဝ်ႇငွၵ်ႈမႃးထႅင်ႈ ဢမ်ႇႁူႉ ၼၼ်ႉ ထၢင်ႇယဝ်ႉဝႃႈ မၼ်းတေႁဵတ်းၼၼ်ထႅင်ႈ။ ဢလူဝ်းဢိူၺ်း မီးၶဝ်ႈယၢမ်းတၼ်းၼႃႇၼေႃႈ။ ဢလူဝ်း တႃႇတေဝၢင်းလႆႈၵမ်းဢၼ်ၵမ်းဢၼ်ၼႆႉၼႃႇ ဢမ်ႇႁူႉတေႁဵတ်းသင်ၶႃႈၼေႃႈ။ တူၺ်းလူး ထူဝ်ႇငွၵ်ႈၶႃႈၼႃႇ။ ၵႆႉၵႃႈၸႂ် ၶဝ်ႈယၢမ်းတၼ်းၼႃႇၼေႃႈ။ ယဝ်ႉၵေႃႈ ဢဝ်ႁူဝ်ၽၵ်းပိုၵ်ႉ ပုင်ႇႁၢင်ႈမၢၵ်ႇၵႃးၶႃႈၼႃႇ မႃးသွႆး သွႆး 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 ႁူဝ်ၽၵ်းပိုၵ်ႉလႅင်ၶႃႈၼေႃႈ ၽၵ်းပိုၵ်ႉၶွင်ႇၶႃႈၼႃႇ။ ယဝ်ႉၵေႃႈ ဢဝ်မႃးၸီႇၼမ်ႉဢုၼ်ႇၶႃႈယဝ်ႉ တူၺ်းလႄႈ။ ယဝ်ႉၵေႃႈ ဢဝ်မူ လူင်းၵႂႃႇၼႂ်းၶိူင်ႈပၼ်ႇၶႃႈၼႃႇ။ ယဝ်ႉၵေႃႈ သႂ်ႇပႅင်ႈ သႂ်ႇယၢင်ႇဢိင် ဢမ်ႇႁူႉၼွင်ႉတီႈႁႅင်းၶႃႈၼႃႇ။ ယဝ်ႉၵေႃႈ သႂ်ႇၶႆႇဝႆႉၶႃႈၼႃႇ။ တၢပ်ႈၶိူင်ႈပၼ်ႇၼႃႇၼေႃႈ ဢမ်ႇႁူႉတီႈႁႅင်းၶႃႈ။ ၵေႃႈလႆႈပရမၢၼ်းၼၼ်ႉၶႃႈၼႃႇ။ ဢေႃႈ မၼ်းမႃးႁဵတ်းလုၵ်ႈၶျိၼ်ႉၶႃႈၼၼ်ႉၼႃႇ။ လႆႈႁဵတ်းလုၵ်ႈၶျိၼ်ႉ လႆႈပိင်ႇၺႃႇဝႃႈၶႃႈၼႃႇ။ လႆႈႁဵတ်းလုၵ်ႈၶျိၼ်ႉၼေႃႈ။ ယဝ်ႉၵေႃႈ ဢဝ်မီႇႁေႃႇ ဢဝ်ၶႄႇရွတ်ႉ ၼၼ်ႉၵေႃႈ ႁူဝ်ၽၵ်းပိုၵ်ႉ ပုင်ႇႁၢင်ႈမၢၵ်ႇၵႃးၶႃႈၼႃႇ မႃးသႂ်ႇမႃးၶူဝ်ႈၼေႃႈ။ ယဝ်ႉၵေႃႈ ၶႆႇ ယဝ်ႉၵေႃႈ မၼ်းတေဢဝ်ဢီႈသင်သေႇ ဢူၺ်းၼေႃႈ မၼ်းႁဵတ်းႁႂ်ႈမၼ်းယၢပ်ႇ။ ဢမ်ႇဢဝ်မႆႉသေႇၵေႃႈလႆႈ ဢဝ်ၸေႃႉတၢပ်ႇဢဝ်ၵေႃႈလႆႈၼေႃႈ။ လၢႆးမၼ်းၼၼ်ႉ ၼၼ်ႉၼႃႇ ၶဝ်ႈသွႆးမၼ်းၵေႃႈ ၵၼ်ႉၶူဝ်တီႈၶူဝ်ဝႃႈ ႁဵတ်းႁႂ်ႈၵမ်းလိုၼ်းမႃးၵေႃႈၶႅင်။ မၼ်းႁဵတ်းမႃးမႃႉ ၶဝ်ႈသွႆးၽတ်းၶႃႈယဝ်ႉ လၢႆးမၼ်းတႄႉ။ ယဝ်ႉၵေႃႈ သႂ်ႇၽၵ်းၵၢတ်ႇလူင်း ႁဵပ်း ဢီႈသင် ဢီႈသင်ႁူႉၼႃႇ ၽၵ်းၵၢတ်ႇ ၶဝ်ႈမႃးမႃႉၽတ်းၼၼ်ႉၶႃႈလႄႈၼေႃႈ။ ႁႃး ဢဝ်ၶူဝ်မေႃႈ တိုၵ်ႉမႃးလၢႆႈမေႃႈထႅင်ႈယူႇ။ ဢလူဝ်း ၼၼ်ႉ မၼ်းၵၼ်ႉၸႅၼ်ႇတီႈၸႅၼ်ႇဝႃႈ ပိူဝ်ႈတႃႇတေမႃးသႂ်ႇၸိူင်ႉၼၼ်ၼႃႇ မၢၵ်ႇၽိတ်ႉၵေႃႈ ဢူဝ်ႈ မၼ်းတေၸႅၼ်ႇၼႆၼေႃႈ။ မီးၵၢၼ်မီးငၢၼ်းႁၢင်ႈႁဵတ်းယူႇ တူၺ်းလၢႆးတႄႉ ႁဵတ်းပိူဝ်ႈ ယဝ်ႉၵေႃႈ ဢလူဝ်း မၼ်းဢဝ်ၸေႃႉၼႃႇ ၸေႃႉငူင်းၶႃႈၼႃႇ တၵ်းသႂ်ႇၼႂ်းၵတေႃႉၶႃႈၼႃႇ။ ၼၼ်ႉ ယဝ်ႉၵေႃႈ ဢဝ်မႃးဝၢင်း ႁူဝ်ၶႆႇၼႃႇၼေႃႈ ဝၢင်းဢဝ်ဢိတ်းၼႆႉ ႁဵတ်းမေႃႈယႂ်ႇမေႃႈယႂ်ႇ ၵေႃႈဢမ်ႇႁူႉၵွပ်ႈသင်လႄႈ မၼ်းဢဝ်ၶဝ်ႈသွႆးမႃးၶူဝ်ၶႃႈၼႃႇ တႃႇတေႁဵတ်းၸိူင်ႉၼႆလူးၼေႃႈ။ ၶူဝ်ယဝ်ႉၶူဝ်ထႅင်ႈၶႃႈၼႃႇ။ ယဝ်ႉၵေႃႈ ဢဝ်မၢၵ်ႇၽိတ်ႉၸိူဝ်းၼၼ်ႉၼႃႇ မႃးၸႅၼ်ႇထႅဝ် ဢဝ်ထူဝ်ႇငွၵ်ႈၸိူဝ်းၼၼ်ႉၼႃႇ မႃးၸႅၼ်ႇ ဢမ်ႇႁူႉမၼ်းႁဵတ်းပိူဝ်ႈသင်ၼႃႇ။ မၼ်း ပေႃးမၼ်းဢၼ်ႁဵတ်းၵၼ်ၼႃႇၼႆၼေႃႈ ဢလူဝ်း မၼ်းႁဵတ်းႁႂ်ႈမၼ်းယၢပ်ႇ။ ၽၢၵ်ႇထိုင်တီႈၵေႃႉတႄႉသေ ၶဝ်ၵူႈၵေႃႉၶႃႈၼေႃႈ။ ပေႃးဝႃႈၵျိူၵ်ႈၶလိပ်ႉၸိူင်ႉၼႆၶႃႈၼႃႇ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်တီႈၵေႃႉတႄႉသေၶႃႈၼႃႇ။ ယိၼ်းၸူမ်းၵူႈၵေႃႉတီႈၵူတ်းတိတ်းတၢမ်းလႄႈ ပၼ်ႁႅင်းမႃးတႃႇသေႇၼႆၶႃႈၼႃႇ။ ၵေႃႈတေမီးၶလိပ်ႉၸိူင်ႉၼႆၶႃႈ လူင်းပၼ်ၵူႈဝၼ်းၵူႈဝၼ်းၼႆၶႃႈၼႃႇ။ ယွၼ်းႁႅင်းၸႂ်တီႈတႄႉၵေႃႈ ၶႃႈပႃးၼႆၶႃႈၼေႃႈ။ မႂ်ႇသုင်ၶႃႈ။